သိုၵ်းမၢၼ်ႈထွတ်ႇလၢႆးၶူဝ်း ၶဝ်ႈႁဵတ်းလူင်ပွင်ၸိုင်ႈသေတႃႉ ၵူၺ်းၵႃႈ တႃႇဝၢၼ်ႈမိူင်းတေၵတ်းယဵၼ်ၼၼ်ႉ ပေႃးဢမ်ႇမီးၵၢင်ၸႂ်ၶႂ်ႈလႅၵ်ႈလၢႆႈတႄႉတႄႉၸိုင် ပၼ်ႁႃၵၢၼ်မိူင်းၵေႃႈ တေဢမ်ႇၸၢင်ႈၵိုတ်းယိုတ်းလႆႈ။ ဝၢႆးသိုၵ်းမၢၼ်ႈၸတ်းပၢင်လိူၵ်ႈတင်ႈ ၽွင်းပီ 2025-2026 ၼႆႉသေ သိုပ်ႇႁွင်ႉပၢင်ၵုမ်သၽႃးယဝ်ႉ ၶိုင်ႁဵတ်းလူင်ပွင်ၸိုင်ႈမႂ်ႇ။ ၵူၺ်းၵႃႈ တႃႇၸၢတ်ႈၸိုင်ႈလုမ်ႈၾႃႉလႄႈ တၢင်ႇဝၢၼ်ႈတၢင်ႇမိူင်း တေမၵ်းမၼ်ႈၼၼ်ႉ တေမီးၵမ်ႈဢေႇၵူၺ်းၼႆၶႃႈ။ ယွၼ်ႉၼၼ် တႃႇတေမၵ်းမၼ်ႈၼႆႉ ယၢပ်ႇၶႃႈၼႃႇ။ ၼႂ်းၵမ်ႇၽႃႇၵေႃႈ တႃႇတေပၼ်ၵေႃႈ legitimacy ၼႃႇ တႃႇတေမႃးမၵ်းမၼ်ႈၶဝ် မၼ်းယၢပ်ႇဝႆႉ။ ၵွပ်ႈပိူဝ်ႈၼၼ် မိူဝ်ႈလဵဝ်ၼႆႉ ပေႃးလိူၵ်ႈတင်ႈၶဝ်ယဝ်ႉၵႂႃႇသေတႃႉ ၶဝ်ၽွတ်ႈဢသူဝ်းယႃႇၵေႃႈ မီးယူႇၼေႃႈ။ လူင်ပွင်ၸိုင်ႈၶဝ်ၶႂ်ႈဝႃႈသင်ဝႃႈၼႃႇ။ ဢေႃႈၶႃႈ။ ဢၼ်တေၵမ်ႉထႅမ်ၼႆႉ မၼ်းတေပဵၼ်သွင်သၢမ်မိူင်းဝႆႉဝႃႈၼေႃႈ။ ဢေႃႈ မိူၼ်ၸိူင်ႉၼၼ်တႄႉ ၽႂ်တိတ်းၽႂ်ၵေႃႈ တေပႆႇမၵ်းမၼ်ႈၶဝ် ၶဝ်လူဝ်ႇၶတ်းၸႂ်တႄႉတႄႉဝႃႈဝႃႈၵွၼ်ႇၶႃႈ။ တပ်ႉသိုၵ်းမၢၼ်ႈၼႆႉ ယိုတ်းသိမ်းဢဝ်ဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်း 5 ပီပၢႆသေ ယၢမ်းလဵဝ်သမ်ႉ ထွတ်ႇလၢႆးသိုၵ်းၶူဝ်းယဝ်ႉ ဢၢၼ်းပွင်ၵၢၼ်မိူင်းထႅင်ႈ။ ၵွပ်ႈၼႆ သင်ဝႃႈသိုၵ်းမၢၼ်ႈ ဢမ်ႇမီးၵၢင်ၸႂ် ၶႂ်ႈလႅၵ်ႈလၢႆႈဝၢၼ်ႈမိူင်းတႄႉတႄႉၼႆၸိုင် ၵူၼ်းမိူင်းၵေႃႈ တေဢမ်ႇၸၢင်ႈမုင်ႈမွင်းသင်ၼႆၶႃႈ။ ၶူဝ်းသိုၵ်းႁေၼေႃႈ ႁဵတ်းမႃးႁေ မၼ်းလူၶဝ်လွၼ်ႉၶူဝ်းသိုၵ်းႁေ မႃးၼိုင်ႈၶူဝ်းၵူၼ်းထမ်ႇမတႃႇႁေၼေႃႈ ၶဝ်မႃးၽွၼ်ႉၼႃႇ ဝႃႈႁၢင်ႈၽၢင်မၼ်းၵေႃႈ လႅၵ်ႈလၢႆႈဝႃႈ ၼမ်ႉၸႂ်မၼ်းဝႃႈ လၢႆးႁဵတ်းမၼ်းၼႆႉ ၶႃႈတႄႉ ၶႃႈထၢင်ႇတေဢမ်ႇလႅၵ်ႈလၢႆႈ တေပဵၼ်ပၵ်းၵဝ်ႇပိူင်ၵဝ်ႇဝႆႉ ၶႃႈထၢင်ႇတႄႉ။ ၵွပ်ႈၼၼ် တႃႇတေလႅၵ်ႈလၢႆႈမႃးၼႆတႄႉ ၶႃႈၵေႃႈဢမ်ႇပေႃးမုင်ႈမွင်းၶႃႈၼႃႇ။ တီႈၼၼ်ႈမီးမဵဝ်းၶဝ်ၼေႃႈ သင်ဝႃႈပေႃးၶဝ် တူဝ်ၸႂ်ၶဝ် တူဝ်လီၸႂ်ၵေႃႈလီ ပေႃးၶဝ်လႅၵ်ႈလၢႆႈ ႁဵတ်းသုၼ်ႇမႂ်ႇၼႆတႄႉ တေပဵၼ်လႆႈယူႇ ၶႃႈထၢင်ႇတေပဵၼ်လႆႈယူႇ။ ၵႃႈၼႃႇ တႃႇတေမုင်ႈမွင်းၸိူဝ်းၼႆႉ မၼ်းငၢႆႈငၢႆႈၶႃႈ။ ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉ ၵူၼ်းမိူင်းၺႃးႁႄႉႁၢမ်ႈသုၼ်ႇလႆႈတင်းၼမ်လႄႈ ၸင်ႇမီးမႃးၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉယဝ်ႉ လႆႈပဵၼ်ပၢင်တိုၵ်းတင်းၼမ်။ ၵွပ်ႈၼႆ သင်ဝႃႈမီးပိူင်ငဝ်ႈပိုင်းမိူင်းဢၼ်ထုၵ်ႇမႅၼ်ႈ မီးလွင်ႈမၵ်းမၼ်ႈၵၢၼ်မိူင်းတေႃႇၵၼ်ၸင်ႇ ဝၢၼ်ႈမိူင်းတေၸၢင်ႈၵတ်းယဵၼ်လႆႈၼႆၶႃႈ။ ဢဝ်သိုၵ်းဢၼ်လဵဝ်တိုၵ်းၼႆႉ မၼ်းယဝ်ႉၶႃႈ။ ပိူင်လူင်ၼႆႉ မၼ်းလူဝ်ႇပဵၼ်ဢုပတေႇၶႃႈၼေႃႈ။ ဢေႃႈၶႃႈ။ ပၵ်းပိူင်ၸိူဝ်းၼႆႉ မၼ်းလူဝ်ႇလီၶႃႈၼႃႇ။ ဢေႃႈ ဢေႃႈ။ ပၢႆႇလေႃးဝႃႈ လွင်ႈမိူဝ်ႈလဵဝ်ၼႆႉ ဝႃႈ ပေႃးဝႃႈၽၢႆႇမၢၼ်ႈၼႆႉ တေဝႃႈ တြႃးဢုပတေႇသူႇမူဝ်ႇယီႇဝႃႈၼေႃႈ။ ဢေႃႈ ဢေႃႈၶႃႈ။ မၼ်းမီးဢႃႈၶႃႈ ၼႆႉယၢဝ်းဢႃႈ။ ၵေႃႈၼႃႇ ပေႃးဝႃႈလိုၼ်းသုတ်းမႃးၼႆတႄႉ မၼ်းလူဝ်ႇပဵၼ်ဢီႈသင်ၼႆ မၼ်းလူဝ်ႇပဵၼ်ဢဝ်ၵၢၼ်မိူင်းဝႆႉဢႃႈ။ လိုဝ်သေ ၵၢၼ်မိူင်းၼႆႉ တႃႇတေၵႄႈလိတ်ႈလႆႈ မၼ်းမီးၽၢႆႇ မၼ်းမီးသင်။ လိုၼ်းသုတ်းၵေႃႈ ၶႂ်ႈယိုဝ်းၵၢင်ယိုဝ်းၼေႃႈ ဢဝ်ၵွင်ႈၵၢင်ယိုဝ်း တင်းသွင်ၽၢႆႇၵေႃႈလီ။ လိုၼ်းသုတ်းၼႆႉ တေလႆႈမႃးတိုၵ်း တေလႆႈမႃးသုတ်းတီႈၵၢၼ်မိူင်းဝႆႉဢႃႈ။ ပေႃးဢမ်ႇဢဝ်ၵၢၼ်မိူင်း ပေႃးဢမ်ႇလႆႈသႂ်ႇၵၼ်ၵၢၼ် တေဝႃႈ လွင်ႈ agreement တၢင်းၵၢၼ်မိူင်းဝႃႈၼေႃႈ ပေႃးဢမ်ႇလႆႈၸိူင်ႉၼၼ်တႄႉ မၼ်းယဝ်ႉၶႃႈ။